ဢၼ်ၼႆႉပဵၼ်ယႃႈသင်ဢႃႈ။ ဢၼ်ၼႆႉပဵၼ်ယႃႈလႆႈၵူႈမဵဝ်းၶႃႈၼႆႉ။ ယႃႈလႆႈၵူႈမဵဝ်းဢႃႈ။ ဢၼ်ပဵၼ်ၼၢင်းပဵၼ်ၼၢင်းၵေႃႈလၢတ်ႈမႃး။ ဢေႃႈ သူမၼ်းပဵၼ်သင်ဢႃႈ။ ပဵၼ်ဢႆ။ ပဵၼ်ဢႆ။ ဢေႃႈ ပဵၼ်ဢႆ။ မႃးမိူင်းထႆးၼႆႉ ဢႆတူႇဢႆၼဝ်ႈၼမ်ႁႅင်းၼႃႇ၊ မၼ်းဢမ်ႇၸႂ်ႈဢႆသၽႃႇဝ ဢႆလူတ်ႉဢႆၵႃးဝႃႈ ယဝ်ႉၵေႃႈ ယုၵ်ႉယၵ်ႉဝႃႈ ဢလူဝ်း ဝူၺ်ႇၵျၢင်ႉမၼ်းၼႃႇ။ ဝူၺ်ႇၵျၢင်ႉၵေႃႈ မၼ်းမိူၼ်မိူင်းႁဝ်းဢႃႈ၊ မိူင်းႁဝ်းၼႆႉ မၼ်းပဵၼ်ဢႆသၽႃႇဝလီဢိတ်းၼႆႉ။ ယဝ်ႉမၼ်းယိၼ်းဢၢႆၼမ်ႉ ဢၢႆလိၼ်ဢႃႈ။ မိူင်းႁဝ်းတၢင်းၼႆႉ မၼ်းယိၼ်းဢၢႆလိၼ် ယဝ်ႉမၼ်းယိၼ်းဢၢႆၼမ်ႉ မၼ်းယိၼ်းဢၢႆတူၼ်ႈမႆႉတူၼ်ႈတွၵ်ႇ။ တႄႇမိူင်းႁဝ်းၼႆႉ မၼ်းမီးဢၢႆၼမ်ႉ ဢၢႆလိၼ် ဢၢႆတူၼ်ႈမႆႉတူၼ်ႈတွၵ်ႇ။ မႃးမိူင်းၼႆႉၼႆႉ မၼ်းလႆႈၼူမ်ဢၢႆၼမ်ႉ ဢၢႆလိၼ် ဢၢႆသင်ဢႃႈ။ မီးဢၢႆယုၵ်ႉယၵ်ႉဢႃႈ လူဝ်ႇၵႂႃႇၸွမ်းတၢင်း ပဵၼ်ယုၵ်ႉယၵ်ႉလၢႆလၢႆ။ ၼၼ်ႉၶႃႈ။ ဢၢႆပေႃးတူႇပေႃးမဵၼ်မူတ်း ၵေႃႈႁဝ်းဢမ်ႇၸႂ်ႈဝႃႈ တီႈမႃးယူႇၼႆႉ ဢမ်ႇၸႂ်ႈဝႃႈပဵၼ်ၼႂ်းဝဵင်းႁေ ၶိုတ်းၵၢပ်ႈၶိုတ်းၵၢပ်ႈၼၼ်ႉလႄႈၼႃႇ။ ၵေႃႈမႃးယူႇတီႈမူႇဝၢၼ်ႈပၢင်းပွၼ်းၶႃႈၼေႃႈ။ ၵေႃႈ မၼ်းၵေႃႈလီယူႇတႄႉလီယူႇၶႃႈ။ လင်ႁိူၼ်းၵေႃႈသတ်း ယဝ်ႉၵေႃႈတီႈၶႃႈၶဝ်ယူႇၵေႃႈပဵၼ်တိုၵ်းပဵၼ်သင် ႁဝ်းၶဝ်ၵေႃႈ ၶိုၼ်ႈၵေႃႈၶိုၼ်ႈလႆႈၼႃႇ။ မီးၽႅင်းဢိတ်းၼေႃႈ။ ဢႃႈယူဝ်ႉ လူး မိူဝ်ႈပိူၼ်ႈပေႃးမၢၼ်ႈမူတ်းဢႃႈ။ ဢၼ်ၼႆႉၵေႃႈ ႁႂ်ႈၼႃႇ ၼၼ်ႉလႄႈ။ ဢေႃႈ။ သႂ်ႇတဵမ်ပိုၵ်းလႃႈ။ ၶေႃးၸဵပ်းယင်းၼႃႇ။ ဢႆၵေႃႈဢႆ။ ဢဝ် ႁၼ်တူဝ်လိၵ်ႈၼႃႇပီႈ။ ပၼ်ႇပေႃးလႆႈပဵၼ်လႆႈ ႁဝ်းပၼ်ႇႁၼ်တူဝ်လိၵ်ႈၼႃႇ။ ၵိၼ်လႅဝ်းဢႃႈ။ ၵိၼ်လႅဝ်းဢႃႈ။ ဢဝ်လႄႈမၼ်း ၽေႃႈ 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 ႁႃၸဵဝ်းၶႅၼ်း။ ၶႃႈၼႆႉပဵၼ်လႆႈၼႃႇ ပေႃးဝႃႈလႆႈယိၼ်းဢၢႆသၽႃႇဝ ဢၢႆတူၼ်ႈမႆႉတူၼ်ႈတွၵ်ႇ ဢၢႆၼမ်ႉဢၢႆလိၼ်ၼႆႉ ပေႃးသူပဵၼ်ႁၢင်ႈ ၶႃႈဢမ်ႇဢႆ ဢမ်ႇပဵၼ်ဝတ်းမႃး ၶႃႈတင်းတႄႇမီးပဵၼ် 4-5 ပီယဝ်ႉၶႃႈၼႃႇ။ ဢမ်ႇတွၼ်ႉဢႆၶေႃးၸဵပ်းၸိူင်ႉၼႆသေပွၵ်ႈၶႃႈၼေႃႈ။ ၶႃႈတင်းမီးပဵၼ် 4-5 ပီယဝ်ႉ။ တႄႇမႃးမိူင်းထႆးမႆႈၶႃႈၼေႃႈ မႆႈ ယဝ်ႉၵေႃႈ ဢၢႆဢမ်ႇၸႂ်ႈဢၢႆသၽႃႇဝ ပဵၼ်ဢၢႆလူတ်ႉဢၢႆၵႃးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်လႂ်တွၼ်ႈတႃႇတေတူၺ်းထိုင်ပၢႆးယူႇလီႁဝ်း တွၼ်ႈတႃႇပၢႆးယူႇလီတေလီၶိုၼ်ႈၼၼ်ႉၼႆႉ ၶႃႈၵေႃႈဢမ်ႇႁူႉၼႃႇ ဢၼ်ပိူၼ်ႈမႃးမိူင်းထႆးပဵၼ်ၵေႃႈ ပီ 10 ပီၼႆႉၵေႃႈဢမ်ႇႁူႉ။ တႄႇဢၼ်ၼႆႉၼႆႉ မႃးၶၢဝ်းတၢင်းၵႃႈၼႆႉ ယူႇမိူင်းႁဝ်းၵေႃႈ ႁဝ်းယူႇတီႈဝႃႈ ၸွမ်းသၽႃႇဝၼၼ်ႉၼႃႇၼေႃႈ တီႈၼႂ်းသူၼ်ဝႃႈ ယဝ်ႉၵေႃႈ ၸွမ်းၸႄႈၶႅပ်ႇႁိူၼ်းဝႃႈ ၸိူင်ႉၼႆ ႁဝ်းတေၽုၵ်ႇ တေတီႈဝႃႈ တေမီးဝႆႉ တူၼ်ႈမႆႉတူၼ်ႈတွၵ်ႇ တူၼ်ႈသၽႃႇဝဝႆႉၶႃႈၼေႃႈ တူၼ်ႈမွၵ်ႇမၢၵ်ႇ ၸိူင်ႉၼႆ ၼႂ်းသူၼ်မွၵ်ႇၵေႃႈ ဢမ်ႇပႆႇႁၼ်ၶႃႈၼေႃႈ။ ပေႃးဝႃႈၵႂႃႇလႄႇတၢင်းၼွၵ်ႈၼႆၵေႃႈ ၵႂႃႇၼႂ်းသဵၼ်ႈထၢၼ်ႈဝႃႈ ၵႂႃႇတီႈတၢင်းလႂ်ၶႃႈၵေႃႈ တီႈတၢင်း ပလႃႇတီႇၼမ်ႇၶဝ် ၸိူဝ်းၼႆႉ ယဝ်ႉၵေႃႈ ၵႂႃႇတၢင်း ဢၶွၼ်းသယၢမ်းၶဝ် ၸိူဝ်းၼႆႉတႄႉၵေႃႈ လီၵျေႃႇၼႃႇ တႄႇမၼ်းသမ်ႉပဵၼ်ဢၢႆဢႄးၼႆ ဢၢႆ ပဵၼ်ၸိူင်ႉၼႆ ၶႃႈတေၵိၼ်ၶႅင် ၵိၼ်ၶႅင်။ ၵိၼ်ပွၵ်ႈလဵဝ်ၶႅၼ်းၸႂ်လႄႈ မၼ်းၵေႃႈလႆႈ ၼိုင်ႈၵမ်းၼိုင်ႈၵမ်း လိုဝ်ႈၼိုင်ႈၵမ်းၼိုင်ႈၵမ်း ၵိၼ်။